မႂ်ႇသုင်ၵၢင်ၼႂ်ၶႃႈ။ မိူဝ်ႈၼႆႉၵေႃႈ တေဢွၼ်မႃးၵဵပ်းတွၵ်ႇၶႄၵၼ်ၶႃႈၼႃႈ။ ၵႂၢမ်းတႆးႁွင်ႉဝႃႈၵေႃႈ ဢမ်ႇႁူႉဢႃႈ။ ၼႆႉ တူၼ်ၵၼ်ၼႆၶႃႈၼႃႈ။ မွၵ်ႇၵေႃႈ တူၵ်းၶၢမ်ႈဝႃႈ ၽိူၵ်ႇမူတ်းၼႆႉ။ ၽႂ်ၵဵပ်းၵိၼ်ၽွင်ႈၶႃႈ။ ႁႄႈလူး တူၼ်ၵၼ်ၼႆၼႃႈ တူၵ်းၶၢမ်ႈဝႃႈ ၶၢဝ်မူတ်းလႄႈၵေႃႈ ၼႆႉ ၼႆႉၶႃႈ တွၵ်ႇၶႄၶႃႈၼႃႈ။ လူင်ယႂ်ႇယႂ်ႇ ၶၢဝ်ၶၢဝ်။ ဢၼ်ၼႆႉၵေႃႈ တေဢဝ်ၵႂႃႇ လုၵ်ႈႁႂ်ႈၵေႃႈ ၵိၼ်ၼမ်ႉ ၵိၼ်တင်းၼမ်ႉၽိတ်ႉ ပေႃးဢမ်ႇၸႂ်ႈၵေႃႈ ဢဝ်ၵႂႃႇယတ်းသႂ်ႇမူသပ်းၶႃႈၼႃႈ။ ဢူဝ်ႈ လူင်ယႂ်ႇဢၼ်ၼၼ်ႉတူၺ်း။ ၼႆႉ မႅင်းၽိုင်ႈၵေႃႈ မႃးတွမ်ၵိၼ်မွၵ်ႇၼေႃႈ။ မၢင်ဢၼ်ၵေႃႈ တေတူၵ်းႁိုင်ဢဝ်ၶႃႈၼႃႈ။ ၼႆႉ ဢၼ်ၼႆႉၼႆႉ မွၵ်ႇမၼ်းတေပႅပ်ႇ သူတ်းသႂ်လီ မၼ်းတေတူၵ်းပႆႁိုင်ၶႃႈယူႇ။ ဢူဝ်ႈ เยอะมากเลยอะ လႆႈၼမ်ၼႃႇၶႃႈၼႃႇ လႆႈပဵၼ်ဢၢင်ႇလႄႈ။ โอ้ เยอะมากเลยอะ